ၵၢၼ်တႄႇၼႃႈႁိူၼ်း လိူၵ်ႈၵေႃႉႁူမ်ႈၸၢတ်ႈပၢၼ်ၼႆႉၵေႃႈ လွင်ႈယႂ်ႇမိူၼ်ၵၼ်ၶႃႈ။ သင်ဝႃႈတႄႇၼႃႈႁိူၼ်းလူၺ်ႈတီႈဢမ်ႇၸႅတ်ႈထတ်း ဢမ်ႇႁဵၼ်းႁူႉလွင်ႈၵၼ် ဢမ်ႇၶဝ်ႈၸႂ်ၵၼ် ပေႃးၼႆၸိုင်ၼႆ ၸၢင်ႈတေမီးပၼ်ႁႃ ၸွမ်းမႃးတၢင်းလင် ၶိုၵ်ႉၶိုၵ်ႉယႂ်ႇယႂ်ႇ။ ပၼ်ႁႃၽူဝ်မီးမေးၼွႆႉ မေးမီးၽူဝ်ၼွႆႉ ၽူဝ်ၵႂႃႇမီးမေးမႂ်ႇ မေးၵႂႃႇမီးၸူႉမႂ်ႇ ပဵၼ်ၵူၼ်းၵိၼ်လဝ်ႈသူႇယႃႈ တေႃႇလွင်း ပဵၼ်ၵူၼ်းၶၢၼ်ႉ ဢမ်ႇမေႃလၢတ်ႈၵႂၢမ်း ဢမ်ႇမီးလွင်ႈယိၼ်းငႄႈ ဢမ်ႇႁူႉတီႈတႅမ်ႇတီႈသုင် တႄႇၸၢင်ႈၵႂႃႇၸိူဝ်းၼႆႉ။ သင်ဝႃႈတႄႇၼႃႈႁိူၼ်းၵႂႃႇယဝ်ႉ ၸင်ႇၵွႆႈႁူႉဝႃႈ ဢေႃႈ မၼ်းပဵၼ်ၵူၼ်းၸိူင်ႉၼင်ႇၼႆ ၸၢင်ႈတေလႆႈလွင်ႈၼႅင်ႈၸႂ်လႄႈ ၽိတ်းမေႃးၵၼ် ဢမ်ႇမီးလွင်ႈမူၼ်ႈသိူဝ်း ၵူႈဝၼ်းဝၼ်းၵေႃႈ ၸၢင်ႈပဵၼ်လႆႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ် မၢင်ၸိူဝ်းတႄႇၼႃႈႁိူၼ်း ဢမ်ႇပေႃးႁိုင်သင် ယဝ်ႉၵေႃႈၶိုၼ်းၽႄတၢင်းၵၼ် ပႅတ်ႈၵၼ်ၵေႃႈ မီးတင်းၼမ်ၶႃႈ။ မၢင်ၸိူဝ်းၵေႃႈ တႄႇၼႃႈႁိူၼ်း ဢႃႇယုလဵၵ်ႉႁႅင်းၼႃႇလႃႈလႄႈ ပႆႇပႃးမီးပၢႆးဝူၼ်ႉ ပႆႇပႃးမေႃတႅပ်းတတ်းသဵၼ်ႈၸႂ် ပႆႇပႃးမေႃၸႅတ်ႈထတ်း ပႆႇပႃးမေႃယိုၼ်းၵၼ်လႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႅၵ်ႇယၢႆႈၵၼ်ၵေႃႈ မီးတင်းၼမ်ၶႃႈ။ ယွၼ်ႉပိူဝ်ႈၸိူင်ႉၼၼ် မိူဝ်ႈပႆႇတႄႇၼႃႈႁိူၼ်းၼႆႉ လီလႆႈၸႅတ်ႈထတ်းလႄႈတူၺ်း ဢၵျၢင်ႉတၢင်းယၢမ်ႈ လွင်ႈတိုဝ်းၵမ် လွင်ႈယူႇတၼ်းသဝ်း လွင်ႈလၢတ်ႈလွင်ႈၸႃ ပၢႆးဝူၼ်ႉပၢႆးၸႂ် ၸွင်ႇႁဝ်းလႄႈတင်းၶဝ် ဢၢပ်ႈတေယူႇႁူမ်ႈသဝ်းၵႂႃႇၸွမ်းၵၼ်လႆႈ ၶၢဝ်းယၢဝ်းယူႇႁႃႉ။ သင်ၸိူဝ်ႉဝႃႈမၼ်းၽိတ်း ႁဝ်းၸွင်ႇဢၢပ်ႈတေယိူၼ်ႉၵၼ်လႄႈ ပွႆႇဝၢင်းပၼ်လႆႈယူႇႁိုဝ်။ ယဝ်ႉၵေႃႈ သင်ၸိူဝ်ႉဝႃႈႁဝ်းၽိတ်းလူး ၸွင်ႇၶဝ်ႁမ်ႉမေႃပွင်ႇၸႂ်လႄႈ ၶိုၼ်းပွႆႇဝၢင်းပၼ်ႁဝ်းလႆႈ။ ၶဝ်ပဵၼ်ၵူၼ်းဢၵျၢင်ႉတၢင်းယၢမ်ႈမိူၼ်ႁိုဝ် ႁဝ်းၸွင်ႇယွမ်းႁပ်ႉလႆႈ။ လွင်ႈတၢင်းၸိူဝ်းၼႆႉ ပဵၼ်လွင်ႈတၢင်းတီႈဢၼ်တေၸၢင်ႈႁဵတ်းႁႂ်ႈႁဝ်းယူႇၵႂႃႇၸွမ်းၵၼ်လႆႈၶၢဝ်းယၢဝ်းၶႃႈ။ ၼွင်ႉယိင်းၼွင်ႉၸၢႆးၶဝ် ပီႈဢၢႆႈၼွင်ႉၸၢႆးၶဝ် ၵူႈၵေႃႉ တီႈဢၼ်ဝႃႈပႆႇပႃးတႄႇၼႃႈႁိူၼ်းၵေႃႈ ၸႅတ်ႈထတ်းလႄႈ လိူၵ်ႈယူၺ်းတူၺ်းလီလီၶႃႈၼႃႈ။ မိူၼ်ၵၼ်ၶႃႈ တီႈဢၼ်ႁဝ်းၶႃႈလိူၵ်ႈႁဵတ်းသၢင်ႈၼႃႈၵၢၼ် ပိူဝ်ႈတႃႇတေမီးၸၢတ်ႈပၢၼ်တီႈလီၶိုၼ်ႈၵေႃႈ မိူၼ်ၵၼ်ၶႃႈၼေႃႈ။ လိူၵ်ႈၸႅတ်ႈထတ်းတူၺ်းၼႃႈၵၢၼ် တီႈဢၼ်တေၸၢင်ႈလႅၵ်ႈလၢႆႈပၼ်ၸၢတ်ႈပၢၼ်ႁဝ်းၼၼ်ႉၶႃႈ။ ၸင်ႇၵွႆႈႁူပ်ႉထူပ်းၵၼ် ဝီႇတီႇဢူဝ်ႇတၢင်းၼႃႈထႅင်ႈၶႃႈ။ မႂ်ႇသုင်ၶႃႈ။